ယင်းလုၵ်ႈပၼ်ယိင်းၶူပ်းတီႈလဵဝ်။ တီႈလႆႈၵိၼ်ၵေႃႈဢမ်ႇၵိၼ်။ ယဝ်ႉၼႆၶႃႈ။ ပႆ ၵိၼ်ၼႃႇ။ မႃးၼႃႇ။ လူး။ ၵိၼ်ၼႃႇ။ ၼၼ်ႉ ပီႈၵဝ်ႉမႃး ပီႈၵဝ်ႉမႃးၼႆႉၼႆႉလုၵ်ႈ။ ၼႆႉ ၼၼ်ႉၵေႃႈ ၶၼူမ် ၵိၼ်ၵၼ်။ ၸိူဝ်းၶၼူမ်တီႈတီႈၼၼ်ႉၼေႃႈ။ ၶဝ်ၸၢင်ႈမႃးၵိၼ်ၼၼ်ႉၼႃႇ။ ၶဝ်ၸၢင်ႈၸိူဝ်းၸၢင်ႈမႃးၵိၼ်ၼႆႉ။ မႃး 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 မၼ်းၸႃႉႁဵတ်း မၼ်းၸႃႉႁဵတ်း။ သွင်ၵူၼ်းၼႆႉ လူင်းၼႂ်းၾႅၼ်ႉၼႃႇၶႃႈ။ လူင်းတီႈတႄႉၼႃႇၼေႃႈ။ ႁႂ်ႈဢဝ်လူင်းၼႃႇၼေႃႈ။ ဢဝ်လူင်းၼႃႇယၢၼ်။ ဢဝ်လူင်းၼႃႇယၢၼ်ၼႃႇ။ ၵေႃႈ တၼ်းၼွင်ႉၼွႆႉၶဝ် ၼွင်ႉၸဝ်ႈၶဝ် ယႂ်ႇမႃးၵေႃႈ တေလႆႈလူၶိုၼ်းၼႃႇၶႃႈ။ ဢၼ်ၼႆႉ လူင်းၽူႈ ဢဝ်လူင်း မိူဝ်ႈႁဝ်းလဵၵ်ႉလဵၵ်ႉၼႃႇ ၼွင်ႉၼွႆႉၼႆႉၶႃႈ ႁဝ်းလဵၼ်ႈတူၺ်းၵၼ် တီႈပၢၼ်ႇတဝၼ်းလူးၼႆႉၶႃႈ။ ၽိူဝ်ႇၽိူဝ်ႇ ၼွင်ႉၵဝ်ႇပဵၼ်ၵူၼ်းရူၺ်းဝႆႉလူး။ ႁႄႉ ၼၼ်ႉလူး သမႆၵွၼ်ႇၼႆႉ ၼွင်ႉၽူၺ်လၢဝ်ၵပ်း ၼွင်ႉၵဝ်ႇ လဵၼ်ႈတူၺ်းၵၼ်ဢေႃႈၶႃႈ။ ၽူၺ်လၢဝ်ၼႆႉၼႃႇ ယၢမ်ႈလႆႈၶဝ်ႈသူၼ်တႄႉတႄႉၼႃႇ တႄႉၶဝ်ႈဢၼ် ဢၼ်ႁဵၼ်းၶုၼ်ၶူးၶဝ်ဢၼ်ၼႃႇ။ လႄႈၸဝ်ႈ ႁႂ်ႈၸဝ်ႈၶုၼ်ၶူးၶႄႇၶဝ်ဢၼ်ၼႃႇ။ လႄႈၸဝ်ႈမၼ်းလႆႈလဵၼ်ႈမိူၼ်ၼၼ်ၸဝ်ႈ။ လႄႈၸဝ်ႈ လႆႈမွၼ်ႇသႄႇ လႄႈၸဝ်ႈလႆႈဢပူၼ်ႇ လႄႈဢဝ်သိုဝ်ႉၶျုတ်ႉဢပူၼ်ႇ။ သိုဝ်ႉယၢင်ႇဢေႃႈ။ သိုဝ်ႉၶျုတ်ႉဢပူၼ်ႇ။ ဢပူၼ်ႇ။ ၵရပူင်ႇ။ ဢပူၼ်ႇ။ ၵရပူင်ႇ။ ႁႂ်ႈဢၼ်မႃးမီး ဢၼ်မႃးႁႂ်ႈသိုဝ်ႉၸဝ်ႈ ပၢႆႈ ဢလူဝ်းၼွႆႉ သပၢႆလီ ႁႂ်ႈမႃးသိုဝ်ႉၸဝ်ႈ လူဝ်ႇဢဝ်ႁူႉၸႂ်လႆႈလူး။ ဢဝ်ၶွင်ၼွင်ႉၵဝ်ႇၼႃႇၶႃႈ။ မႃးႁိုဝ်ၼွင်ႉၼွႆႉႁႃႉ။ ၼွင်ႉၵဝ်ႇၵေႃႈ ဢမ်ႇၸႂ်ႈသႂ်လူး။ ၼႆႉယၢင်ႇၼၼ်ႉ ၼႆႉယၢင်ႇၼၼ်ႉ သွင်ၵူၼ်း ၼႆႉယၢင်ႇ ဢႃႇ ဢလူဝ်း ၸႂ်လၢႆမၼ်းၼႃႇဝႃႈ။ ၼႆႉ ၼႆႉ ၵိၼ်ၵေႃႈဢမ်ႇၵိၼ်။ ၶႂ်ႈႁွင်ႉ တွၼ်ႈပိူၼ်ႈတႄႉၵေႃႈ ၼႆႉၼႃႇ မႃး။